ၽွမ်ႉသၢမ်ၽွမ်ႉ။ ၼိုင်ႈ ၽွမ်ႉႁွမ်တၢင်းႁူႉ၊ သွင် ၽွမ်ႉတိုၵ်းတေႃး၊ သၢမ် ၽွမ်ႉပဵၼ်ၽူႈဢွၼ်ႁူဝ်။ ၼိုင်ႈ ၽွမ်ႉႁွမ်တၢင်းႁူႉ။ မိူဝ်ႈမီးၶၢဝ်းယၢမ်းၵိုတ်းတိုၵ်းၵၼ်တင်း လူင်ပွင်ၸိုင်ႈသိုၵ်းမၢၼ်ႈၶဝ်ၼၼ်ႉ ႁဝ်းတေလႆႈႁၢင်ႈႁႅၼ်းဝႆႉလၢႆလၢႆလွင်ႈ။ လူဝ်ႇႁႃငိုၼ်း၊ လူဝ်ႇႁႃတၢင်းႁူႉ၊ လူဝ်ႇႁႃပိင်ႇၺႃႇ၊ လူဝ်ႇႁႃႁွမ်ႁႅင်းသိုၵ်း၊ လူဝ်ႇႁႃပူၵ်းပွင်ဝႆႉၵူၼ်းၼုမ်ႇၽၢႆႇၵၢၼ်မိူင်းၼမ်ၼမ်။ သင်ဝႃႈၵၢၼ်မိူင်းလူႉၵွႆမႃး ႁႂ်ႈပေႃးတူဝ်ႈတၼ်းလႆႈၵူႈၶၢဝ်းယၢမ်း။ မိူဝ်ႈမီးပၢင်တိုၵ်းသိုၵ်းသိူဝ်ၼၼ်ႉ ဢမ်ႇပေႃးမီးၶၢဝ်းယၢမ်းတၢၼ်းလႄႈ ဢမ်ႇလႆႈႁႃတၢင်းႁူႉသႂ်ႇတူဝ်ၵေႃႈ တေလႆႈၶတ်းၸႂ်ဢဝ်မိူဝ်ႈၽွင်းယၢမ်းႁဝ်းဢဝ်လွင်ႈငမ်းယဵၼ်။ ၵၢၼ်တၢင်းႁူႉၼႆႉ ဢမ်ႇၸႂ်ႈဝႃႈၶိုၼ်ႈႁူင်းႁဵၼ်း ၶိုၼ်ႈၸၼ်ႉၸွမ်ၵူၺ်း။ ႁႃလူလိၵ်ႈလၢႆး ၵူႈပၢႆးပၢႆး ၵူႈလွင်ႈလွင်ႈ ၼိူဝ်လႅင်းၵေႃႈ လႆႈတၢင်းႁူႉၼမ်ယဝ်ႉ။ ၵွပ်ႈဝႃႈသူၶဝ်တိုၵ်ႉပဵၼ်ၵူၼ်းၼုမ်ႇ ၽွင်းတိုၵ်ႉဢွၵ်းလီလႄႈ ပၢႆးယူႇလီ။ ပေႃးမီးၶၢဝ်းယၢမ်းတၢၼ်း ယႃႇပေယူႇလၢႆလၢႆ။ ၶေႃႈယိူင်းဢၢၼ်း ႁဝ်းမႃးယူႇမိူင်းထႆးၼႆႉ တႃႇတေတိတ်းတေႃႇၵူႈမိူင်းမိူင်းၼွၵ်ႈမိူင်း ဢမ်ႇၸႂ်ႈဝႃႈႁဝ်းမႃးႁႃငိုၼ်း မႃးႁႃတၢင်းၸေႃႇလႄႈသိူဝ်း။ ယူႇၼႂ်းမိူင်းထႆးၵေႃႈ ႁႂ်ႈမေႃယူႇၸွမ်းမၢႆမီႈမိူင်းပိူၼ်ႈ၊ ယႃႇပေႁဵတ်းၽိတ်းမၢႆမီႈပိူၼ်ႈ။ ၵွပ်ႈဝႃႈ မၼ်းဢမ်ႇၸႂ်ႈမိူင်းႁဝ်း။ ႁႂ်ႈမေႃဢဝ်တၢင်းႁူႉသႂ်ႇတူဝ်၊ ယႃႇပေႁႂ်ႈၸိုဝ်ႈသဵင်မုၵ်ႉၸုမ်းလႄႈ ၸိုဝ်ႈသဵင်တႆးႁဝ်း လႆႈလူႉၽွင်းယၢမ်းႁဝ်းတိုၵ်ႉၶတ်းၸႂ် ႁၢင်ႈႁႅၼ်းၵူႈလွင်ႈလွင်ႈၼႆႉဝႆႉ။ သွင် ၽွမ်ႉတိုၵ်းတေႃး။ ၵူၼ်းၼုမ်ႇဝၼ်းမိူဝ်ႈၼႆႉ တေပဵၼ်ၽူႈဢွၼ်ႁူဝ်ဝၼ်းမိူဝ်းၼႃႈ။ ၵဝ်ႁဵတ်းၵၢၼ်ၸိူဝ်ႉၸၢတ်ႈ ၵဝ်တိုၵ်းသိုၵ်းမႃး ၵဝ်ႁၢင်ႈႁႅၼ်းသိုၵ်းမႃး။ ဢၼ်ၵဝ်ႁဵတ်းယူႇၵူႈလွင်ႈလွင်ႈၼႆႉ ပဵၼ်တႃႇၸိူဝ်ႉၸၢတ်ႈ ဝၢၼ်ႈမိူင်းၸိုင်ႈတႆးႁဝ်းယဝ်ႉ။ ဝၼ်းမိူဝ်ႈၼႆႉ ၵဝ်ၶတ်းၸႂ်သေ ၵႆႇၶူဝ်ဝႆႉပၼ်သူၶဝ် ၵူၼ်းၼုမ်ႇဢၼ်တေၶိုၼ်ႈမႃးပဵၼ်ၽူႈဢွၼ်ႁူဝ်မိူဝ်းၼႃႈယဝ်ႉ။ ႁႂ်ႈထွမ်ႇၼမ်ၼမ်ယဝ်ႉ ႁႂ်ႈလၢတ်ႈဢေႇဢေႇ။ ဢဝ်ၵၢၼ်လူင်းတူဝ် ထူပ်းႁဵတ်းပဵၼ်လွင်ႈယႂ်ႇသေ ႁဵတ်းၼႄၵူၼ်းတင်းၼမ်။ ၶၢဝ်းယၢမ်းၵိုတ်းတိုၵ်းၵၼ်တင်းမၢၼ်ႈၼႆႉ ႁဝ်းမီးၶေႃႈယိူင်းဢၢၼ်းလၢႆလၢႆလွင်ႈ။ ဢမ်ႇၸႂ်ႈဝႃႈၵိုတ်းတိုၵ်း ဢမ်ႇၸႂ်ႈဝႃႈၵိုတ်းသိုၵ်းသေ ၼင်ႈယူႇလၢႆယဝ်ႉ ဢမ်ႇႁဵတ်းၵၢၼ်လုၵ်ႉၽိုၼ်ႉ။ ၶၢဝ်းယၢမ်းၵိုတ်းတိုၵ်းၼႆႉ တေလႆႈႁၢင်ႈႁႅၼ်းဝႆႉလၢႆလၢႆလွင်ႈ။ သင်ဝၼ်းၼိုင်ႈမႃး ၵၢၼ်မိူင်းဢမ်ႇၶိုၼ်ႈၼႃႈမႃး ၸွမ်းၼင်ႇႁဝ်းတူၵ်းလူင်း ယွၼ်းၶႂ်ႈလႆႈၶႂ်ႈပဵၼ်ၼၼ်ႉ ႁဝ်းတူဝ်ႈတၼ်း ၶိုၼ်းလုၵ်ႉၽိုၼ်ႉတိုၵ်းတေႃးသိုၵ်းမၢၼ်ႈၶဝ်ၶိုၼ်းလႆႈၵူႈၶၢဝ်း။ ယွၼ်ႉၼၼ် ႁဝ်းမီးၵၢၼ်ၽွမ်ႉတႃႇတေတိုၵ်းတေႃးၵူႈၶၢဝ်းယၢမ်း။ သၢမ် ၽွမ်ႉပဵၼ်ၽူႈဢွၼ်ႁူဝ်။ ႁႂ်ႈမေႃႁၵ်ႉသႃတူဝ်ၸဝ်ႈၵဝ်ႇ။ တႃႇတူဝ်ၸဝ်ႈၵဝ်ႇတေမီးႁႅင်းႁဵတ်းၵၢၼ်ၵူၼ်းတင်းၼမ်လႆႈၼၼ်ႉၵေႃႈ ႁဝ်းတေလႆႈတိုၵ်းတေႃး ႁႂ်ႈပေႉပႃးလႆႈၽူႈၶဵၼ်ၼႂ်းတူဝ် ပၢႆးယူႇလီယေႃးၵႃႇႁဝ်းဢွၼ်တၢင်း။ သင်ပၢႆးယူႇလီႁဝ်းဢမ်ႇလီ ဢမ်ႇၶႅမ်ႉၼႆၵေႃႈ တွၼ်ႈတႃႇတေႁဵတ်းၵၢၼ်ၸိူဝ်ႉၸၢတ်ႈႁဝ်းမိူဝ်းၼႃႈၶၢဝ်းယၢဝ်းၵေႃႈ ဢမ်ႇပဵၼ်လႆႈ။ ၽွမ်ႉတႃႇတေပဵၼ်ၽူႈဢွၼ်ႁူဝ်မိူဝ်းၼႃႈၼႆႉ ၵွပ်ႈဝႃႈမၼ်းမီးၼႂ်းမိုဝ်းၵူၼ်းၼုမ်ႇႁဝ်းၶဝ်ၵူႈၵေႃႉ။ ဢႃႇယုၵူၼ်းႁဝ်းၵေႃႈ ထဝ်ႈမႃးၵူႈဝၼ်းဝၼ်းယဝ်ႉ။ ဢသၢၵ်ႈႁဝ်းၵေႃႈ ယႂ်ႇမႃးၵူႈဝၼ်းဝၼ်း။ သၽႃႇဝလေႃးၵလူင်ၼႆႉ ၽႂ်ၵေႃႈတေဢမ်ႇဝႄႈလႆႈ။ ၵွပ်ႈၼႆ ႁႂ်ႈမေႃႁၵ်ႉသႃတူဝ်ၸဝ်ႈၵဝ်ႇလီငၢမ်း။ ပိူၼ်ႈပၼ်ၵၢၼ်မႃး ယႃႇပေၶႂ်ႈဝႄႈ၊ ယႃႇပေၶႂ်ႈၶၢၼ်ႉႁဵတ်း၊ ႁဵတ်းၵၢၼ်ၼမ်ၼမ်၊ ဢဝ်တၢင်းႁူႉတူဝ်ထူပ်းၼမ်ၼမ်။ ၽူႈဢွၼ်ႁူဝ်ဢၼ်ဝႃႈၼႆႉ တေလႆႈမီးတူဝ်ထူပ်းၼမ်ၼမ်ယဝ်ႉ ၸင်ႇပဵၼ်မႃးလႆႈၽူႈဢွၼ်ႁူဝ်။ သင်ၵူၼ်းၼုမ်ႇႁဝ်းဝၼ်းမိူဝ်ႈၼႆႉ ဢမ်ႇမီးၵၢၼ်တူဝ်ထူပ်း ဢမ်ႇမီးတၢင်းႁူႉၼႆ တႃႇတေၽွမ်ႉသေမႃးပဵၼ်ၽူႈဢွၼ်ႁူဝ်ၵူၼ်းတင်းၼမ်လႆႈၼၼ်ႉ မၼ်းယၢပ်ႇၼႃႇ။